ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ ၼႂ်းၶၢဝ်းတၢင်းပီၵၢႆမႃးပီၼႆႉၼႆၶႃႈၼေႃႈ လႆႈယိၼ်းၶၢဝ်ႇမႃးဝႃႈ ပီႈၼွင်ႉမိူင်းသူႁဝ်းၶဝ်ၼႆၶႃႈၼေႃႈ မိူင်းသူ ၵေးသီး တၢင်ႉယၢၼ်း ၸိူဝ်းၼႆႉၶႃႈၼေႃႈ ၼမ်ႉလၼ်ႈ ၸိူဝ်းၼႆႉၶႃႈၼေႃႈ ၼႂ်းပိုၼ်ႉတီႈၶူဝ်းၶဵဝ် SSPP/SSA ပႃႇတီႇမႂ်ႇသုင်ၸိုင်ႈတႆး ၵုမ်းၵမ်ဝႆႉၼၼ်ႉၼႆၶႃႈၼေႃႈ ဢွၼ်ၵၼ်ပၢႆႈၼမ်ၼႃႇၼႆၶႃႈ ဢွၼ်ၵၼ်ပၢႆႈၼမ်ၼႃႇ။ ၶႃႈၵေႃႈၵႆႉၵႂႃႇၺႃးပီႈၼွင်ႉမိူင်းသူႁဝ်းၶဝ်ၶႃႈၼေႃႈ ၶႃႈဝႃႈ ပေႃႈလုင်းႁဝ်းၶဝ်ယူႇတၢင်းလႂ်ၶႃႈလႃႇၼႆ ပေႃးၵႂႃႇၺႃးၶဝ်ၶႃႈၼႃႇ ဢၼ်တီႈပီႈၼွင်ႉမိူင်းသူႁဝ်း မႃးႁဵတ်းၵိၼ်ၵၢၼ်ႁႃလဵင်ႉတွင်ႉယူႇတီႈမိူင်းထႆးၼႆႉၼေႃႈ ႁဝ်းၶႃႈယူႇမိူင်းသူဢေႃႈၼႆဝႃႈ ပေႃႈလုင်းႁဝ်းၶဝ်ပွႆႇပႅတ်ႈထၢင်သႅင်ထၢင်ၶမ်း ႁႂ်ႈမႃးမိူင်းထႆးသင်ၶႃႈလႃႇၼႃႇ။ ပေႃႈလုင်းႁဝ်းၶဝ်ပွႆႇပႅတ်ႈထၢင်သႅင်မိူင်းသူႁဝ်းၶဝ်မႃးႁဵတ်းသင် ထၢင်သႅင်မိူင်းသူၼႆႉၵႃႈၶၼ်ယႂ်ႇပေႃးတၼ်းၼၼ်ႉၼႆၼေႃႈ။ ၶႃႈဝႃႈ ဢလူဝ်း ႁဝ်းၶႃႈဢမ်ႇပေႉလႆႈလၢဝ်းပၢၼ်းၶႄႇ ဢမ်ႇပေႉလႆႈလၢဝ်းပၢၼ်းမၢၼ်ႈၼႆဝႃႈ ယဝ်ႉလႄႈဝႃႈၼၼ်ၶႃႈလႃႇ ပေႃႈလုင်းၼႆ။ မၢၼ်ႈဢသူဝ်းယႃႉၶဝ်ၼႆႉ တတ်းဢဝ်ပဵၼ်ႁူၺ်ႈပဵၼ်လွႆႁႅဝ်း ဢဝ်ၶၢႆပၼ်လၢဝ်းပၢၼ်းၶႄႇၼႆ။ ဢၼ်ၼႆႉလွႆၼႆႉ ၵႃႈၼၼ်ႉၵႃႈၼႆႉၼႆႁေၵေႃႈ ပိူၼ်ႈဢဝ်ႁူဝ်ႉလဵၵ်းဢွၵ်ႇမႃးလွမ်ႉပႅတ်ႈႁေၵေႃႈ ပိူၼ်ႈဢဝ်မႄႈၶူဝ်းမႃးၶုတ်းတင်းဝၼ်းတင်းဝၼ်းၼႆ။ ႁဝ်းၼႆႉသမ်ႉမီးၶေႃသဵမ်ၵၼ်းငွင်းၵူၺ်း မၼ်းၵႂႃႇသူႈပိူၼ်ႈဢမ်ႇလႆႈၼႆဝႃႈ။ ႁဝ်းၶႃႈၵေႃႈလႆႈပၢႆႈမႃးမိူင်းထႆးၼႆဝႃႈ။ ပီႈၼွင်ႉမိူင်းသူႁဝ်းတႄႉတႄႉၼႆႉ ဢမ်ႇလႆႈႁဵတ်းၵိၼ်သင်ၼႆဝႃႈ။ SSPP ၶူဝ်းၶဵဝ်ၶႃႈလူး ဢမ်ႇၵႅတ်ႇၶႄၵင်ႈပၼ်ႁႃႉၼႆ။ ၶူဝ်းၶဵဝ်ၵေႃႈ ၸမ်ပေႉမၢၼ်ႈၼႆဝႃႈ ဝႃႈပေႃႈလုင်းၼၼ်ႉႁၼ်ႉၼႃႇ။ ၶူဝ်းၶဵဝ်ၵေႃႈ ဢမ်ႇပေႉမၢၼ်ႈလူင်ၼႆ။ ပေႃးၶဝ်ၵႂႃႇၼိူဝ်လွႆသႅင်မိူင်းသူၼႆႉ ၸမ်ႁတ်းတၵ်ႉသဵင်ႁၢင်ႈတၢင်းမၢၼ်ႈၼႆႁၼ်ႉၼႃႇ ၶူဝ်းၶဵဝ်ၼႆႉၶႃႈၼႃႇ။ မိူဝ်ႈပၢၼ်လွႆသႅင်မိူင်းသူၸိူဝ်းၼႆႉၶႃႈၼေႃႈ ၶူဝ်းၶဵဝ်ၶဝ် တႃႇတေၵႂႃႇၶုတ်းသႅင် ၶုတ်းႁႆႈၶုတ်းၶမ်းၵေႃႈ သမ်ႉလႆႈထႅင်ႈၵဝ်ၶႃႈဝႃႈ။ ၼႆႉပဵၼ်မိူင်းတႆးႁဝ်းၶႃႈယႃႇယႃႇၶႃႈၼေႃႈ၊ ပဵၼ်မိူင်းတႆးႁဝ်းၶႃႈယႃႇယႃႇ။ ၵႂႃႇပၼ်ပိူၼ်ႈမႃးၶုတ်းဢဝ် ပဵၼ်ႁူၺ်ႈပဵၼ်လွႆ။ သႅင်မိူင်းသူၼႆႉ ပေႃးၶႂ်ႈႁၢမ်းၵႂႃႇပႅတ်ႈႁေမူတ်းၶႃႈၼေႃႈ။ မိူဝ်ႈလဵဝ်ၼႆႉ သမ်ႉၵႂႃႇႁွင်ႉ ပီႈၼွင်ႉဝႃႉ UWSA ၶဝ်မႃးၶုတ်းထၢၼ်ႇႁိၼ်ၶႃႈဝႃႈၼႆ တၢင်းမိူင်းသူၼႆႉၶႃႈၼႃႇ။ မႃးၶုတ်းထၢၼ်ႇႁိၼ် မႃးၶုတ်းႁႄႈၶုတ်းၽွႆး ၵူႈၸိူဝ်ႉၵူႈမဵဝ်းၶႃႈၼေႃႈ တၢင်းမိူင်းသူၼႆႉ။ ၵူၺ်းၵႃႈ ဢၼ်ၸဝ်ႈၶွင်ၼႂ်းပိုၼ်ႉတီႈမၼ်း လႆႈပၢႆႈဢွၵ်ႇၼွၵ်ႈမိူင်း တင်းၼမ်တင်းလၢႆ ပီၵၢႆမႃးပီၼႆႉ ပီႈၼွင်ႉမိူင်းသူၼႆႉၵေႃႈ ပၢႆႈထႅင်ႈၼမ်ၼႃႇၼႆၶႃႈဝႃႈၼႆၼႃႇ။ မိူဝ်ႈလဵဝ် ၶႃႈယိၼ်းၶၢဝ်ႇမႃးဝႃႈ ပၢႆႈၶဝ်ႈမႃးမိူင်းထႆးၼႆႉ ၼမ်တႄႉၼမ်ဝႃႈၶႃႈၼႃႇ။ ပၢႆႈႁဵတ်းသင်လႃႇၼႆ ပၢႆႈယွၼ်ႉပိူဝ်ႈဝႃႈ ၶူဝ်းၶဵဝ်ၵဵပ်းသိုၵ်းၼႆၶႃႈဝႃႈ။ ၶူဝ်းၶဵဝ်ၼႆႉ ၵဵပ်းသိုၵ်းၵူႈဝၼ်းဢေႃႈ၊ မိူဝ်ႈၵူႈပွၵ်ႈၼႆႉတႄႉၵေႃႈ ဢမ်ႇၵဵပ်းဢမ်ႇၵဝ်ႇၼႆဝႃႈ။ မိူဝ်ႈပူၼ်ႉမႃး 10 ပီ 20 ပီၼၼ်ႉတႄႉ ဢမ်ႇႁၼ်ႁဝ်းၵဵပ်းသိုၵ်းႁဝ်းႁႅင်းၵႃႈႁိုဝ်။ ၼႂ်းမိူင်းသူႁဝ်းၼႆႉ ဢမ်ႇလႆႈၵူဝ်သင်သေမဵဝ်းၼႆဝႃႈ။ မၢၼ်ႈၵေႃႈဢမ်ႇလႆႈၵူဝ်၊ ၶူဝ်းၶဵဝ်ၵေႃႈဢမ်ႇလႆႈၵူဝ်၊ ဝႃႉၵေႃႈဢမ်ႇလႆႈၵူဝ်ၼႆဝႃႈ။ မိူဝ်ႈလဵဝ်ၼႆႉတႄႉ ဢမ်ႇလႆႈယဝ်ႉၶႃႈဝႃႈၼႆ။ မိူင်းသူၼႆႉၵေႃႈ လိူတ်ႇလွၼ်ႉပဵၼ်ၽိုၼ်းပဵၼ်ၾႆးဢႃႈသဵင်ႈ။ ဝၢၼ်ႈတႃႇလင်ၼႆႉ မီးယူႇ လင်ႁိူၼ်း 160 ၼႆႉ မိူဝ်ႈလဵဝ် ၵိုတ်းသီႇလင်ၵူၺ်းၶႃႈဝႃႈ။ ၶႃႈတေလႆႈဢုပ်ႇၵပ်းပီႈၼွင်ႉမိူင်းသူ မိူဝ်ႈဝႃးၼႆႉၶႃႈၼေႃႈ။ လင်ႁိူၼ်း 160 ၼႆႉ ၵိုတ်းသီႇလင်ယဝ်ႉၶႃႈ ၸၢႆးၶမ်းလၢဝ်ဢိူၺ်းၼႆ။ ႁဝ်းၶႃႈယူႇတၢင်းမိူင်းသူၵဝ်ႇၶႃႈၼႆႉၼႆ ၸႃႉပဵၼ်လုၵ်ႈလၢင်းၵၢင်တဝ်ႈၵေႃႈ မႃးမိူင်းထႆးမူတ်းဢႃႈ။ ယဝ်ႉဢမ်ႇၵႃး ႁမ်ႉႁွင်ႉပေႃႈမႄႈႁဝ်းမႃးၸွမ်းထႅင်ႈယဝ်ႉၶႃႈ မိူဝ်ႈၼႆႉၶႃႈၼႃႇ။ ၵူၼ်းထဝ်ႈၵူၼ်းၵႄႇတႄႉ မႃးယူႇမိူင်းထႆးၼႆႉၵေႃႈ မၼ်းမိုတ်ႈမိူၼ်မိူင်းႁဝ်းၶႃႈၼႃႇၼေႃႈ။ မိူင်းထႆးၼႆႉႁႃႉ မၼ်းယူႇယၢပ်ႇၵိၼ်းၸႂ်ၶႃႈၼေႃႈ။ မၼ်းယူႇယၢပ်ႇၸိူင်ႉႁိုဝ်ၼႆ ႁဝ်းဢမ်ႇမီးဝတ်း ဢမ်ႇမီးဝႂ် ၵႂႃႇတၢင်းလႂ်ၵေႃႈယၢပ်ႇၼၼ်ႉၶႃႈၼႃႇ။ ႁဝ်းၶႃႈလႆႈၵူဝ် ပိူၼ်ႈတီႉပိူၼ်ႈငႅပ်ႈၼၼ်ႉၶႃႈၼႃႇ။ ပေႃးမီးဝတ်းမီးဝႂ်ယူႇတႄႉၵေႃႈ ယူႇငၢႆႈၵိၼ်လူမ်ယူႇၶႃႈ မိူင်းထႆးၼႆႉ။ ၵူၺ်းၵႃႈ ႁဝ်းလုၵ်ႉမိူင်းႁဝ်းမႃးၼႆႉ ႁဝ်းယၢမ်ႈမီးတိုၵ်းႁႆႈလွၵ်းၼႃး မီးႁိူၼ်းၵႂၢင်ႈၵႂၢင်ႈ မီးဝဵင်းၵႂၢင်ႈၵႂၢင်ႈ ၶႂ်ႈၵိၼ်သင်ၵေႃႈ ဢမ်ႇလႆႈသိုဝ်ႉၶႃႈၼေႃႈ။ ၽၵ်းမီႇ ၽၵ်းၵီး မၢၵ်ႇၽိတ်ႉ မၢၵ်ႇၶိူဝ် ၽုၵ်ႇဝႆႉၼႂ်းဝဵင်းႁဝ်း လႆႈမူတ်းၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းမႃးၸဝ်ႈႁွင်ႈယူႇၵႅပ်ႈၵႅပ်ႈဢွၼ်ႇ မီးဢဝ် 5 သွၵ်ႇပႃႇလႄႇ 6 သွၵ်ႇပႃႇလႄႇၼႆႉ ၼိုင်ႈႁွင်ႈ 1500 ဝႃႈ 1800 ဝႃႈ ႁဵတ်းၼႆ ၵႃႈတႄႉၵႃႈဝႃႈ ပေႃးဢမ်ႇၶဝ်ႈၵၢတ်ႇၵႂႃႇၵေႃႈ ႁဝ်းသမ်ႉဢမ်ႇလႆႈၵိၼ်ၽၵ်းၶႃႈၼႃႇ။ ႁဝ်းဝႃႈ လၢႆးဝၼ်းႁဝ်းၶႃႈလႆႈယႂ်ႇသေတႃႉၼႆၵေႃႈ ပေႃးငိုၼ်းလိူၼ်ႁဝ်းၶႃႈဢွၵ်ႇမႃး ၵမ်းဝႃႈပၼ်ၵႃႈႁွင်ႈဝႃႈ လိူၼ် 1000 2000 ၵႃႈၼမ်ႉၵႃႈၾႆးႁေ ၵမ်းၵႃႈလွၼ်ႇႁူင်းႁဵၼ်းလုၵ်ႈႁေ ၵမ်းၵႃႈသိုဝ်ႉၵိၼ်သိုဝ်ႉယမ်ႉႁေၼႆ ငိုၼ်းၼႆႉၵေႃႈ ၸပ်းတိၼ်ၼူၵ်ႉတိၼ်ၵႃၵႂႃႇတိၵ်းၶႃႈၼႃႇ။ မၼ်းပဵၼ်ၸိူင်ႉၼၼ် ၵမ်းႁႂ်ႈဝႃႈတေႃႇဝတ်းဝႃႈ ၵမ်းဝႃႈတေႃႇဝႂ်ဝႃႈၼႃႇ ဝတ်းဝႂ်ႁဝ်းၵေႃႈ ဢမ်ႇလႆႈတေႃႇၼမ်ၼႃႇ ၵမ်းဝႃႈပၢတ်ႉသပွတ်ႉဝႃႈ ၵမ်းဝႃႈဝီႇသႃႇမၼ်းဝႃႈ ၵမ်းဝႃႈဝႂ်ၵုမ်းလၢႆးငၢၼ်းမၼ်းဝႃႈ ၵမ်းဝႃႈဝႂ်သီၶျၢမ်းပူးမၼ်းဝႃႈၼႆ ဝတ်းၼိုင်ႈမဵဝ်းၼႆႉ လႆႈတေႃႇပဵၼ်သီႇမဵဝ်းၶႃႈၼႃႇ ပီႈၼွင်ႉၶဝ်။ ၵမ်ႈၽွင်ႈဝႃႈ ဝႂ်တူတ်ႇသုၶၽၢပ်ႈဝႃႈ 30 ဝၢတ်ႇ မၼ်းဝႃႈ ႁဵတ်းၼႆတင်း မၼ်းယၢပ်ႇ ဢၼ်ၵူၼ်းထဝ်ႈၵူၼ်းၵႄႇၶဝ်တႄႉ ဢမ်ႇၶႂ်ႈမႃးမိူင်းႁဝ်းသေ ထႆးသေတႃႉၼႆ လုၵ်ႈလၢၼ်ၶဝ်မႃးမူတ်းယဝ်ႉ မီးတီႈၸႂ်ယႂ်ႇၸႂ်ပိုင်ႈမိူင်းႁဝ်း။ ၵမ်းဝႃႈ သိုၵ်းၶူဝ်းၶဵဝ်မႃးယွၼ်းၵဵပ်းၶွၼ်ႇဝႃႈ ၵမ်းဝႃႈမႃးၺွပ်းပေႃႈမႄႈၵႂႃႇပွတ်းသုမ်ႇ ဢဝ်လုၵ်ႈသူႁွင်ႉမႃးမိူင်းထႆးၼႆႉ ဢမ်ႇလႆႈဝႃႈ ဢဝ်ပႃးပေႃႈပႃးမႄႈသူ။ ထၢင်ႇဝႃႈမၼ်းတေလႆႈလႄႈၼႃႇ သမ်ႉလႆႈလင်ပႅတ်ႈယဝ်ႉၶႃႈၼႃႇ။ ပိူၼ်ႈၵေႃႈႁွင်ႉၵၼ်မႃးပႅတ်ႈႁႂ်ႈမူတ်း ႁဵတ်းၼႆ။ ၵမ်းၼႆႉသမ်ႉ တၢင်းမိူင်းတႆးပွတ်းႁွင်ႇၶႃႈၼေႃႈ။ မိူင်းတႆးပွတ်းႁွင်ႇ မိူင်းသႅၼ်ဝီၼႆႉ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၶဝ်ၼႆႉ မႃးဢုပ်ႉပိူင်ႇမိူင်းသႅၼ်ဝီ ထၢင်ႇဝႃႈမၼ်းတေလီသမ်ႉႁၢႆႉလိူဝ်ပၢၼ်မၢၼ်ႈထႅင်ႈၶႃႈလူင်ၼႆႉ တူၺ်းၼႆႉၶႃႈၼႃႇ။ ၵမ်းၵမ်းဝႃႈ ႁွင်ႉၽူႈၵၢင်ႉၽူႈၵႄႇ ၵႂႃႇပေႃႉတၢႆဝႃႈ ၵႂႃႇႁႅမ်တၢႆဝႃႈ ႁဵတ်းၼႆ ၵႂႃႇပၼ်တၢမ်ႇတၢႆဝႃႈ ၵမ်းဝႃႈဢဝ်တီႈသူၼ်တီႈလိၼ်တီႈၼႃးပိူၼ်ႈဝႃႈ ဝၢင်းတီႈၵေႃႈ သမ်ႉဝႃႈႁဝ်းတေၶၢတ်ႈ သူၼ်သူၼႃးသူၼႆႉ ၶၢတ်ႈ 5 ပီၼႄႇ 10 ပီၼႄႇ ၸဝ်ႈမၼ်းၶႂ်ႈပၼ်ၶၢတ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈဝႃႈၼႆ တဵၵ်းတဵင်ႁႂ်ႈလူင်းလၢႆးမိုဝ်းႁေ ႁႂ်ႈၶၢတ်ႈၼႆၶႃႈဝႃႈ။ ၶဝ်သမ်ႉၽုၵ်ႇၵူၺ်ႈၶႃႈဝႃႈၼႆၼႃႇ ႁဵတ်းသူၼ်ၵူၺ်ႈ တႃႇတေတေႃႉတၢင်ႇဢဝ်ၵူၺ်ႈၶဝ်ၵႂႃႇၶၢႆၼႂ်းမိူင်းၶႄႇၶႃႈဝႃႈ သိုၵ်းၵူဝ်းၵၢင်ႉၼႆႉၶႃႈၼႃႇ။ ႁဵတ်းၼႆ ႁဵတ်းႁႂ်ႈလွၵ်းလၢႆးၶႄႇလႅၼ်ဢိုၼ်ၵိၼ်မိူင်းတႆးႁဝ်းၶႃႈၼႃႇၼႆႉ။ ၵူဝ်းၵၢင်ႉမၼ်းၵေႃႈပဵၼ်ၶႄႇၶႃႈၼႃႇ ၵူဝ်းၵၢင်ႉပဵၼ်ၶႄႇ ဢၼ်ယူႇၸွမ်းလႅၼ်လိၼ်ၶႄႇၼႆႉ ထႅင်ႈဢိတ်းၼိုင်ႈမႃးၼႆ ၶႄႇၼႆႉမၼ်းမီးႁႅင်းၶိုၼ်ႈမႃးတိၵ်းတိၵ်းၼႆ မၼ်းတေဢဝ်သဵင်ၵၢင်ၸႂ်ၵူၼ်းမိူင်းသေ သူတေယူႇၸွမ်းမၢၼ်ႈၼႆ ယူႇၸွမ်းၶႄႇ ႁဵတ်းၼႆ လႃႈသျႃးႁဵတ်းၼႄတူဝ်ယၢင်ႇဢဝ်ၶႃႈလူး မိူဝ်ႈပီ 2014 ၼႆႉၶႃႈၼႃႇ။ မိူင်းၶၢႆးမေး ဢၼ်ဝႃႈၼႆႉ ပဵၼ်မိူင်းယူႇၶရဵၼ်းၶႃႈ။ ၵူၺ်းၵႃႈ ၼႂ်းမိူင်းယူႇၶရဵၼ်းၼၼ်ႉၼႆႉ မၼ်းသမ်ႉမီးပီႈၼွင်ႉၸၢဝ်းရတ်ႉသျႃးၵမ်ႈၽွင်ႈ ယူႇၶရဵၼ်းၵမ်ႈၽွင်ႈ ယူႇလေႃးလႄးလေႃးလီးၵၼ်ဝႆႉၼၼ်ႉၶႃႈၼႃႇ။ မၼ်းယူႇလေႃးလႄးလေႃးလီးၵၼ်ဝႆႉ။ ၵမ်းၼႆႉ သိုၵ်းရတ်ႉသျႃးၼႆႉသမ်ႉ မိူင်းရတ်ႉသျႃးၼႆႉ မၼ်းဢမ်ႇၵႂၢင်ႈယႂ်ႇၼႃႇ ယဝ်ႉၵေႃႈ မၼ်းဢမ်ႇပဵၼ်မိူင်းမႁႃႇဢမ်းၼၢတ်ႈ မၢႆသွင်ၵွင်ၵမ်ႇၽႃႇၼႆႉ ဢဝ်သိုၵ်းမၼ်းလွၵ်ႇဢဝ်လႅၼ်ဢဝ်ဝႆႉၵေႃႈလႆႈဢဝ်ၶႃႈၼႃႇ။ ၵမ်းၼႆႉ သိုၵ်းမၼ်းၼႆႉ ၶဝ်ႈမိူဝ်းၵႂႃႇၼႂ်းမိူင်းၶၢႆးမေးၵေႃႈ မိူဝ်ႈဝႃႈ သူတေယူႇၸွမ်းယူႇၶရဵၼ်းၼႆႉ တေယူႇၸွမ်းႁဝ်းၼႆႉ မိူဝ်းဝႅတ်ႉဝႆႉမိူင်းၶၢႆးမေးၵေႃႈ ၵမ်းၼႆႉ တွတ်ႈသဵင်ၵၢင်ၸႂ်ၵၼ်ၼႃႇၼႆႉ ၸႂ်ႉၵူၼ်းမိူင်းတွတ်ႈသဵင်ၵၢင်ၸႂ် ၸႃႉပဵၼ်ရတ်ႉသျႃးၵေႃႈဝႃႈ ႁဝ်းတေယူႇၸွမ်းရတ်ႉသျႃးၼႆႉ ၸႃႉပဵၼ်ယူႇၶရဵၼ်းၵေႃႈ ႁဝ်းတေယူႇၸွမ်းယူႇၶရဵၼ်းၼႆႉ ဢၼ်တွတ်ႈသဵင်ၵၢင်ၸႂ်ယူႇၶရဵၼ်းၼႆႉ သမ်ႉဢေႇလိူဝ်ရတ်ႉသျႃးၶႃႈဝႃႈၼႆၼႃႇ။ ၵေႃႈရတ်ႉသျႃးၵေႃႈ ယိုတ်းဢဝ်မိူင်းၶၢႆးမေးပႅတ်ႈယဝ်ႉဝႃႈ ၶႄႇၵေႃႈ မၼ်းတေၸႂ်ႉလွၵ်းလၢႆးၼၼ်ႉၶႃႈ ထႅင်ႈဢိတ်းမႃးၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၵေႃႈ မၼ်းတိုၵ်ႉပဵၼ်မၢႆသွင်ၶွင်ၵမ်ႇၽႃႇယူႇ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ တိုၵ်ႉပဵၼ်မၢႆၼိုင်ႈယူႇ၊ မၼ်းၵေႃႈတိုၵ်ႉၵဵင်ႈၵူဝ်ဢမေႇရိၵၢၼ်ႇယူႇၶႃႈၼႃႇ။ မၼ်းၵေႃႈပႆႇႁတ်းႁဵတ်းသင်တႄႉတႄႉ၊ မၼ်းပႆႇႁတ်းၼႄၼဵပ်ႉၼႄငႃးမၼ်းတႄႉတႄႉၵေႃႈၶႃႈ။ မိူင်းၶႄႇၼႆႉ မၼ်းၵေႃႈတိုၵ်ႉႁႃႁဵတ်းသူႇတေႃႇၵွင်းႁူၽွင်ႈၶႃႈၼႃႇၼေႃႈ။ ပေႃးထႅင်ႈဢိတ်းမႃးၼႆ ပေႃးဝႃႈၸိူင်ႉၼင်ႇဝႃႈ သိုၵ်းၸၢဝ်းၶိူဝ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈပွတ်းႁွင်ႇၼႆႉၼႆ ၵုမ်းၵမ်လႆႈပိုၼ်ႉတီႈၸိူဝ်းၼၼ်ႉယဝ်ႉၼႆ မွၵ်ႈၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၸၢဝ်းၶိူဝ်းပွတ်းႁွင်ႇၼႆႉ မၼ်းၶလႃႇသင်ၼႃႇ ဢဵၼ်ႁႅင်းသိုၵ်းၶႄႇမီးပဵၼ် 3 လၢၼ်ႉပၢႆ။ ယဝ်ႉၵေႃႈ မၼ်းဢဝ်ဢဵၼ်ႁႅင်းသိုၵ်း ဢမ်ႇတၢပ်ႈလႆႈယိုဝ်းႁႃႉ ယဵပ်ႇၶွင်ၶဝ်မႃးၵေႃႈ လႆႈမူတ်းယဝ်ႉၶႃႈၼႃႇ။ မွၵ်ႈမိူင်းမၢၼ်ႈမိူင်းတႆးၼႆႉ မၼ်းယဵပ်ႇလႆႈမူတ်းယဝ်ႉၶႃႈ ပေႃးသိုၵ်းၶႄႇၼႆႉၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉၵဵင်ႈၵူဝ်ဢမေႇရိၵၢၼ်ႇယူႇ မၼ်းပႆႇႁဵတ်းၼၼ်ၶႃႈၼႃႇ။ မၼ်းၵေႃႈတိုၵ်ႉႁဵတ်းသူႇတေႃႇၵွင်းယူႇ။ ပေႃးဝႃႈထႅင်ႈဢိတ်းၼိုင်ႈမႃး ပေႃးဝႃႈဢမေႇရိၵၢၼ်ႇၼႆႉ တူၵ်းပဵၼ်မၢႆသွင်ၵႂႃႇ ၶႄႇၶိုၼ်ႈမႃးပဵၼ်မၢႆၼိုင်ႈၼႆ မိူင်းႁိမ်းႁွမ်းပႃႇလႄႇၼႆႉ မၼ်းတေယဵပ်ႇဢဝ်မူတ်းၶႃႈ။ မိူၼ်ၸိူင်ႉၼင်ႇမိူင်းလၢဝ်းမိူဝ်ႈလဵဝ်ၼႆႉ ထုၵ်ႇၼီႈၶႄႇၼႆႉ ပဵၼ်ႁူဝ်သႅၼ်လၢၼ်ႉမၼ်းၼႃႇ လၢဝ်းၶဝ်ၼႆႉ ဢမ်ႇငွၵ်ႈႁူဝ်လႆႈၶႃႈၼႃႇ။ ၵမ်းၼႆႉ ၸဝ်ႈတိုၼ်းလၢင်းလူင်မိူင်းၶႄႇၵေႃႈ မႃးလူင်းတိုၼ်းၼႂ်းမိူင်းလၢဝ်းၶႃႈၼႃႇ။ မႃးၸဝ်ႈဢဝ်ပဵၼ်သူၼ်ပဵၼ်သူၼ်ႁႂ်ႈၼႃႇ သူၼ်ပိူၼ်ႈဝႃႈ ႁႆႈပိူၼ်ႈၼႃးပိူၼ်ႈ ပေႃးၸဝ်ႈၶၢႆၵေႃႈသိုဝ်ႉဢဝ် ပေႃးၸဝ်ႈဢမ်ႇၶၢႆၵေႃႈ ၸဝ်ႈဢဝ် 10 ပီ 20 ပီႁႂ်ႈၼႆ။ မိူဝ်ႈလဵဝ်ၼႆႉ ရတ်ႉထပၢၼ်းလၢဝ်း ႁမ်ႉၵႂႃႇဢဝ်ငိုၼ်းမႃးတီႈၶႄႇတိၵ်းတိၵ်း ႁမ်ႉထုၵ်ႇၼီႈမိူင်းၶႄႇ ဢမ်ႇၸႂ်ႈႁိုဝ်ဢႃႈ။ မိူဝ်ႈလဵဝ်ၼႆႉ မိူင်းလၢဝ်းၼႆႉ ၶႂ်ႈယဵၼ်းပဵၼ်မိူင်းၶႄႇၵႂႃႇၶႃႈဝႃႈၼႃႇ။ ပေႃးဝႃႈ လွၼ်ႉၶႄႇတင်းလွၼ်ႉလၢဝ်းၽိတ်းၵၼ်ၼႆ ၵႂႃႇလၢတ်ႈၼႂ်းႁူင်းပလိၵ်ႈ ႁူင်းတမ်ႇရူတ်ႇၼႆႉ ဢဝ်လွၼ်ႉၶႄႇပေႉတိၵ်းတိၵ်းၶႃႈဝႃႈၼႆ မိူင်းလၢဝ်းၼႆႉၶႃႈၼႃႇ။ လၢဝ်းၼႆႉၵေႃႈ ၸမ်ယဵၼ်းပဵၼ်ၶႄႇၵႂႃႇၶႃႈ။ ဝႃႈၸိူင်ႉမိူင်းတႆးပွတ်းႁွင်ႇႁဝ်းၶႃႈၼႆႉၵေႃႈ ထႅင်ႈဢိတ်းမႃးၼႆ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉၵေႃႈ သမ်ႉပိုင်ႈဢိင်မိူင်းၶႄႇၵူၺ်း။ ပေႃးၶႄႇပိၵ်ႉပႅတ်ႈပၢႆးမၢၵ်ႈမီးၶဝ်ၼႆၵေႃႈ ၵႃႈလႆႈၵၢၼ်ႁႃၶႄႇ။ ပေႃးၶႄႇဝႃႈ လူင်းပၸႃးမတိၵၼ် တေယူႇၸွမ်းႁဝ်းၼႆ တေယူႇၸွမ်းမၢၼ်ႈၼႆ ၵမ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႈဝႃႈ ယူႇၸွမ်းၶႄႇဢေႃႈၼႆ ၶႄႇၵေႃႈယိုတ်းဢဝ်ၵႂႃႇပႅတ်ႈႁႄ။ ဢၼ်မၼ်းပဵၼ်ၸိူင်ႉၼႆမႃးၼႆႉၼႆ ငဝ်ႈငႃႇၸႃႇတိမၼ်း လုၵ်ႉၵႃႈလႂ်မႃးၶႃႈလႃႇၼႆ ငဝ်ႈငႃႇၸႃႇတိမၼ်း လုၵ်ႉတီႈၶူဝ်းၶဵဝ် SSPP ဝၢၼ်ႈႁႆးမႃးၶႃႈၼႃႇ။ လွင်ႈသုၵ်ႉလွင်ႈယုင်ႈ တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈဝႃႈ မၼ်းႁၼ်ပိူၼ်ႈလီလိူဝ်သေပီႈၼွင်ႉ မၼ်းၵႂႃႇႁွင်ႉဢဝ်ဝႃႉ ၵႂႃႇႁွင်ႉဢဝ်ၵူဝ်းၵၢင်ႉ ၵႂႃႇႁွင်ႉဢဝ်ပလွင် မႃးလိုပ်ႈတိုၵ်း RCSS လူင်းမႃးပွတ်းၸၢၼ်း ၵႂႃႇႁွင်ႉဢဝ်မၢၼ်ႈ မႃးလိုပ်ႈတိုၵ်း RCSS မီးယဝ်ႉၼႆ ၵမ်းၼႆႉ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ မိူၼ်ၼိူဝ်ႉတူမ်ႈပူၺ်ႇႁဝ်းၶႃႈၼႃႇ ၵေႃႈမႆႈ SSPP ၵေႃႈသမ်ႉမီးႁႅင်းၵႂႃႇၸၢင်ႈၶၢမ်ႇယၢင်ႇၼၢင်းပိူၼ်ႈ ႁႂ်ႈၸိူဝ်းမဵဝ်း ပိူၼ်ႈမႃးတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းတႆးႁဝ်း ပူႇၵၢင်ႉပူႇၵႄႇႁဝ်း ၵူၵ်းၵၢင်ႉႁဝ်း မတ်ႉၵႂႃႇပေႃးတၢႆ ၵႂႃႇပေႃးတၢႆၵေႃႈ ၶူဝ်းၶဵဝ်ဢမ်ႇၵႂႃႇလၢတ်ႈႁၢင်ႈၸွမ်းလႆႈ ႁႂ်ႈၸိူဝ်းႁႂ်ႈမဵဝ်းၶႃႈလူင်ၼႆႉၼႃႇ။ မၼ်းပဵၼ်ၸိူင်ႉၼႆ။ မိူဝ်ႈၽွင်း RCSS ယူႇမိူင်းတႆးပွတ်းႁွင်ႇယူႇၼၼ်ႉၼႆႉ ဢမ်ႇမီးသိုၵ်းၵူဝ်းၵၢင်ႉၵႂႃႇမတ်ႉ ပူႇၵၢင်ႉပူႇၵႄႇ ၵႂႃႇႁႅမ်တၢႆၶႃႈလူးၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးႁဝ်းၶႃႈမႃးတူၺ်းငဝ်ႈငႃႇၸႃႇတိ ဢၼ်ဝၢၼ်ႈတႆးမိူင်းတႆးႁဝ်းၶႃႈ သုမ်းၼႆႉ သုမ်းယွၼ်ႉၽႂ်ၼႆ သုမ်းယွၼ်ႉ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈပၢင်ႇၾႃႉၶဝ် ၵႂႃႇပၢင်းဢဝ်ပိူၼ်ႈမႃး လိုပ်ႈလူၺ်ႈလမ်းတႆးႁဝ်း။ သမ်ႉဝႃႈ ၵဝ်ၼႆႉၵဝ်ၸိုဝ်ႈ ၵဝ်ၸႂ်ႈ ၵဝ်ပဵၼ်တပ်ႉသိုၵ်းမိူင်းတႆး ၵဝ်ႁဵတ်းတွၼ်ႈတႃႇတႆးၼႆ ႁဵတ်းတွၼ်ႈတႃႇတႆးဢီႈသင်။ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း လႆႈသုမ်းသူၼ် သုမ်းႁႆႈသုမ်းၼႃး ပၢႆႈမႃးယူႇမိူင်းထႆးၼႆႉ ၵူႈမိူဝ်ႈၵူႈဝၼ်း ၵူႈမိူဝ်ႈၵူႈဝၼ်းၶႃႈၼႃႇ။ ပီႈၼွင်ႉမိူင်းသူႈႁဝ်းၶဝ်ၼႆႉ မႃးယူႇတၢင်းမိူင်းထႆးၼႆႉ ၼမ်ဝႃႈၼမ်ဝႃႈ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ပိူၼ်ႈပၢႆႈသိုၵ်းၶူဝ်းၶဵဝ်ၶႃႈၼေႃႈ။ ဢမ်ႇလီႁဵတ်းသိုၵ်းၼႆ ဢမ်ႇၸႂ်ႈၶႃႈ လီႁဵတ်းယူႇၶႃႈ။ ပေႃးဝႃႈမၼ်းပဵၼ်ဢၼ်လဵဝ်ၵၼ် ပဵၼ်တပ်ႉသိုၵ်းလုၵ်ႈလဵဝ်ဢၼ်လဵဝ်ၵၼ် RCSS ၶူဝ်းၶဵဝ်ၶူဝ်းလၢႆး ပဵၼ်ဢၼ်လဵဝ်ၵၼ် တႃႇတိုၵ်းဢဝ်မိူင်းတႆး လွတ်ႈလႅဝ်းၵွၼ်းၶေႃၼႆတႄႉ လူဝ်ႇႁဵတ်းၼမ်ၼမ်ၶႃႈ။ မီးသွင်လူဝ်ႇၵႂႃႇသၢမ်ၶႃႈ ႁဵတ်းသိုၵ်းၼႆႉၶႃႈၼႃႇ။ ၽွင်းၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ၵမ်းဝႃႈၶူဝ်းၶဵဝ်ဝႃႈ ၵမ်းဝႃႈၶူဝ်းလၢႆးဝႃႈ ပေႃးမီးႁႅင်းမႃး သမ်ႉၵႂႃႇတိုၵ်းၵၼ်ၶိုၼ်းသေ သမ်ႉၵႂႃႇယိုဝ်းမၢၼ်ႈၶႃႈလူင်ၼႆႉၼႃႇ။ သမ်ႉၵႂႃႇလိုပ်ႈပိူၼ်ႈဢွၵ်ႇမိူင်းတႆး သမ်ႉၵႂႃႇႁွင်ႉပိူၼ်ႈမႃးလိုပ်ႈတႆးႁဝ်း ႁႂ်ႈၼႆတိၵ်းတိၵ်းၼၼ်ႉၶႃႈၼႃႇ ပီႈၼွင်ႉႁဝ်းၶဝ်။ ယွၼ်ႉပိူဝ်ႈၼၼ်ၼႃႇ လွင်ႈမိူင်းတႆးႁဝ်းၶႃႈ သုမ်းဢဝ်သုမ်းထႅင်ႈၼႆႉ ငဝ်ႈငႃႇၸႃႇတိ မႃးတီႈၶူဝ်းၶဵဝ်ဝၢၼ်ႈႁႆးပုၼ်ႉၼႃႇ။ ပေႃးလၢတ်ႈဝႃႈၼၼ် ႁွမ်ၽိတ်းၸႂ် ယွမ်းႁပ်ႉလွင်ႈတဵင်ႈၶႃႈၼေႃႈ။ သူၼႆႉ ႁၵ်ႉဝၢၼ်ႈႁၵ်ႉမိူင်း ပွႆႇပႅတ်ႈဝၢၼ်ႈပႅတ်ႈမိူင်း ႁႂ်ႈၵႂႃႇယူႇမိူင်းထႆးသေ မႃးတင်းႁဝ်းၼႆႉတိၵ်းတိၵ်း။ ပိူၼ်ႈသေ ပိူၼ်ႈလၢတ်ႈၼႄ ဢၼ်မၢၼ်ႇမႅၼ်ႈမၼ်း မၼ်းတိုၼ်းလူဝ်ႇပဝ်ႇလူဝ်ႇသွတ်ႇ ၸဝ်ႈၶႃႈ၊ မၼ်းတိုၼ်းလူဝ်ႇပဝ်ႇလူဝ်ႇပဝ်ႇ မေႃပဝ်ႇလူဝ်ႇမေႃပဝ်ႇၼၼ်ႉၶႃႈၼေႃႈ။ ပဝ်ႇပဝ်ႇသွတ်ႇသွတ်ႇၼႃႇ။ ယွၼ်ႉပိူဝ်ႈၶဝ်ပဝ်ႇပဝ်ႇသွတ်ႇသွတ်ႇၼၼ်ႉၼႃႇ မိူင်းတႆးႁဝ်းၵေႃႈ သုမ်းပၼ်ပိူၼ်ႈၵႂႃႇတိၵ်းတိၵ်းၼႃႇ။ မႃးၼၢင်းလီဢဝ်ဢဵၼ်ႁႅင်းမၼ်း မႃးႁူမ်ႈ RCSS ႁႅင်း ပဵၼ်ဢၼ်လဵဝ်ၵၼ်။ ပွတ်းၸၢၼ်းၼႆႉၵေႃႈ ႁႂ်ႈမၼ်းထိုင်ဢႃႇ မိူင်းထႆးၼႆႉ၊ ပွတ်းႁွင်ႇၵေႃႈ ႁႂ်ႈဢဵၼ်ႁႅင်းသိုၵ်းႁဝ်း ထိုင်ဢႃႇ မိူင်းၶႄႇပုၼ်ႉ။ မိူဝ်ႈ RCSS ယူႇတႄႉ ဢဵၼ်ႁႅင်းသိုၵ်းတႆးႁဝ်းၼႆႉ ၽႅဝ်မိူင်း လႅၼ်လိၼ်မိူင်းထႆး မိူင်းၶႄႇၶႃႈၼႃႇ။ မိူဝ်ႈလဵဝ် မၼ်းထိုင်ဢဝ်ၶႃႈလူး။ သူ SSPP ၵႂႃႇပၢင်းပိူၼ်ႈမႃး လိုပ်ႈသိုၵ်းတႆးႁဝ်းၶႃႈၼႆႉ တၢင်းမိူင်းမူႇၸေႊ ၼမ်ႉၶမ်း SSPP ဢမ်ႇမီးဢဝ်ၶႃႈၼႃႇ။ ပဵၼ်ပလွင် ပဵၼ်ၶၢင် ပဵၼ်ၵူဝ်းၵၢင်ႉ ပဵၼ်မူတ်းဢႃႈ။ SSPP ၼႆႉၵေႃႈ သမ်ႉလုၵ်ႉတီႈၸဝ်ႈၼွႆႉမႃးၵူၺ်းၵေႃႈ မၼ်းလုၵ်ႉတီႈၸဝ်ႈမႄႈၼၢင်းႁိူၼ်းၶမ်းမႃး။ ၸဝ်ႈမႄႈၼၢင်းႁိူၼ်းၶမ်းၼႆႉ မႃးၶွတ်ႇၽွတ်ႈ တပ်ႉႁူမ်ႈပွင်းၶိုၼ်းၼႆၶႃႈၼႄႈ။ မိူဝ်ႈၸဝ်ႉၼႆႉ ယူႇၸွမ်းၸဝ်ႈၼွႆႉႁေ ၸဝ်ႈသိူဝ်ထႅၼ်ႈၶဝ်ၼႆႉ ႁၵ်းလင်ၸဝ်ႈၼွႆႉႁေ ဢွၵ်ႇၵႂႃႇတင်ႈတပ်ႉႁင်းၵူၺ်း။ သမ်ႉၶိုၼ်းၵႂႃႇမႃးယိုဝ်းၸဝ်ႈၼွႆႉႁေၼႃႇ မႃးယိုဝ်းၸဝ်ႈၵွၼ်းၸိူင်းႁေၼႃႇ တၢင်းႁဵတ်းၶဝ် ၸဵမ်မိူဝ်ႈပၢၼ်ႁဝ်းပႆႇၵိူတ်ႇပုၼ်ႉ တေႃႇထိုင်မႃးမိူဝ်ႈပၢၼ်ၼႆႉဢႃႈ ငဝ်းလၢႆးၵေႃႈ ပၢႆမၼ်းလၢင်ႇၼၼ်ႉၶႃႈ၊ ငဝ်းၸႅတ်ႈၸၢင်ႇၵေႃႈ ပၢႆၸွၼ်းငွၼ်း။ မၼ်းတႅၵ်ႇဢွၵ်ႇၸဝ်ႈၼွႆႉၵႂႃႇ ၸဵမ်မိူဝ်ႈ 1960 ၼၼ်ႉၶႃႈၼႃႇ၊ တီႈတပ်ႉပၢင်တွင်း မိူင်းၽၢင်ၼႆႉ ၶိုၼ်ႈပၢင်ၵုမ်ႁေ ထဵင်ၸဝ်ႈၼွႆႉၼႂ်းပၢင်ၵုမ်၊ ထဵင်ၵႂႃႇထဵင်မႃးႁေၼႆၵေႃႈ ၸႂ်လမ်ႁေၵေႃႈ တႅၵ်ႇဢွၵ်ႇၸဝ်ႈၼွႆႉၵႂႃႇ ၵႂႃႇတင်ႈတပ်ႉ တႃႈတွၼ်းမိူင်းၽၢင်ပုၼ်ႉ။ သမ်ႉၶိုၼ်းဢဝ်ဢဵၼ်ႁႅင်းသိုၵ်းဢွၵ်ႇမႃးယိုဝ်းၸဝ်ႈၼွႆႉၶဝ်။ သိုၵ်းထႆးပေႃးၸႂ်လမ်ဢႃႈ ပၢတ်ႈၼၼ်ႉ သိုၵ်းထႆးဝႃႈ ပေႃးသူယိုဝ်းၵၼ်ယူႇတိၵ်းတိၵ်းၼႆ ႁဝ်းတေဢဝ်ႁိူဝ်းမိၼ်တိုၵ်းသူဢႃႈၼႆ။ ၵမ်းၼႆႉ ၵူဝ်သိုၵ်းထႆးဢဝ်ၵေႃႈ ထွႆလူင်းမႃးတၢင်းမိူင်းပၼ်ႇၼႆႉ မႃးယိုဝ်းၸုမ်းၸဝ်ႈၼွႆႉဢဝ်တၢင်းမိူင်းပၼ်ႇၼႆႉထႅင်ႈ ယိုဝ်းဢမ်ႇပေႉ ပၢႆႈၶိုၼ်းမိူဝ်းၵႂႃႇတၢင်းဝၢၼ်ႈႁႆးပုၼ်ႉ။ သမ်ႉၶိုၼ်းမိူဝ်းႁွင်ႉဝႃႉပၢင်သၢင်းလူင်းမႃး မႃးယိုဝ်းၸဝ်ႈၵွၼ်းၸိူင်းၶဝ် တၢင်းလွႆသၼဵၼ်းၸိူဝ်းၼႆႉ ၸဝ်ႈၵၢၼ်းၸဵတ်းၶဝ်ၼႆႉ ၽိူဝ်ႇဝၢႆးမႃး ၸဝ်ႈၵွၼ်းၸိူင်းၶဝ် ၸဝ်ႈၶုၼ်သႃႇၶဝ် ႁူမ်ႈၵၼ်ယဝ်ႉ ဢဵၼ်ႁႅင်းၶဝ်ယႂ်ႇၼႆ သမ်ႉၶိုၼ်းလိုပ်ႈၶဝ်ၶိုၼ်းမိူဝ်းပၢင်သၢင်းမၼ်းၶိုၼ်းၼၼ်ႉၶႃႈၼႃႇ။ မိူဝ်ႈပၢၼ်ၸဝ်ႈၵၢၼ်းၸဵတ်းၼၼ်ႉ ၵႂႃႇပၢင်းပီႈၼွင်ႉဝႃႉၶဝ် မႃးၽဵဝ်ႈတႆးႁဝ်းဢဝ်ယဝ်ႉ SSPP ၼႆႉၶႃႈၼႃႇ။ မိူဝ်ႈပၢၼ်ၼႆႉ သမ်ႉၵႂႃႇပၢင်းမႃးထႅင်ႈၶႃႈၼႃႇ၊ ၵႂႃႇပၢင်းမႃး ပိူၼ်ႈလိုပ်ႈပိူၼ်ႈလမ်းတႆးႁဝ်း ႁဵတ်းႁႂ်ႈမိူင်းတႆးပွတ်းႁွင်ႇႁဝ်းၶႃႈ ပေႃးယွၵ်းယွႆးၵူၼ်ႇပင်းလူႉလႅဝ်ၵၼ်ၼႆၵေႃႈ ယွၼ်ႉ SSPP ၵႂႃႇပဵၼ်ၶိူင်ႈမိုဝ်းပိူၼ်ႈ။ ၽိူဝ်ႇဝႃႈလမ်း RCSS လႆႈယဝ်ႉၼႆၵေႃႈမႆႈ ပလွင်ႁမ်ႉပၢႆလမ်းၶဝ်တႄႉ ဝူတ်ႈမၼ်းတွပ်ႇၶႃႈၼႃႇ။ မဵဝ်းၼႆႉ ဝူတ်ႈၼႆႉ ဢမ်ႇတွပ်ႇမိူင်းၽီ မၼ်းတွပ်ႇမိူင်းၵူၼ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ပီႈၼွင်ႉတၢင်းတၢင်ႉယၢၼ်းဝႃႈ မိူင်းယႆဝႃႈ တၢင်းၼမ်ႉလၼ်ႈဝႃႈၼႆ ပၢႆႈမႃးမိူင်းထႆး ၼမ်တႄႉၼမ်ဝႃႈ ပီၵၢႆမႃးပီၼႆႉၶႃႈၼႃႇ။ ႁိူၼ်းတႃႇဝၢၼ်ႈတႃႇလင်ၼၼ်ႉ ၶႃႈၵႂႃႇၺႃးပီႈၼွင်ႉမိူင်းသူႈ မိူဝ်ႈဝႃးၼႆႉၶႃႈၼေႃႈ။ ၶႃႈထၢမ်ဝႃႈ တၢင်းမိူင်းသူႈၼႆႉ ပဵၼ်ႁိုဝ်ပလုင်းၼႆ ၵၢၼ်ဝၢၼ်ႈၵၢၼ်မိူင်း မိူဝ်ႈလဵဝ်ၼႆႉ သုၵ်ႉသၵ်ႉၼႃႇ ၸၢႆးၶမ်းလၢဝ် ဝၢၼ်ႈႁဝ်းၼႆႉ မီး 160 လင်ၶႃႈၼႆ ၵိုတ်းသီႇလင်ယဝ်ႉၼႆဝႃႈ ၵိုတ်းၸႃႉဢၼ်ပၢႆႈလႆႈယဝ်ႉၶႃႈဝႃႈၼႆ။ ၵိုတ်းၸႃႉဢၼ်ပီႈၼွင်ႉ ဢၼ်တီႈဢမ်ႇမီးငိုၼ်းၵႃႈၵႃးမႃးမိူင်းထႆးလႄႈ ဢမ်ႇၸၢင်ႈႁိုဝ်မႃးႁေလႄႈ ၵိုတ်းယူႇဝႆႉၵေႃႈယဝ်ႉၶႃႈဝႃႈ။ ၸႃႉဢၼ်ပိူၼ်ႈမီးၵႃႈလူတ်ႉၵႃႈၵႃးၼႆႉ ၶၢႆတူင်ႈၶၢႆႁႆႈၶၢႆၼႃး ဢဝ်ပၼ်ၶႄႇၶေႃးသႅၼ်ႇတိူဝ်ႇႁေၵေႃႈ မႃးမိူင်းထႆးပဵၼ်မူတ်းယဝ်ႉၶႃႈဝႃႈၼႆ။ ပေႃးတုၵ်ႉတႃႇၶႄႇၶေႃးသႅၼ်ႇတိူဝ်ႇ ႁမ်ႉႁွမ်ၵႂႃႇပေႉၵိၼ်ၶႃႈဝႃႈၼၼ်။ မိူဝ်ႈလဵဝ်ၼႆႉ ၵႂႃႇႁွင်ႉဝႃႉၶဝ်မႃးၶုတ်းႁႄႈၶုတ်းၶမ်း တၢင်းမိူင်းသူႈၸိူဝ်းၼႆႉ ပေႃးတဵမ်ဢႃႈသဵင်ႈ မႄႈၶူဝ်းၶဝ် ပေႃးတဵမ်ဢႃႈသဵင်ႈၶႃႈဝႃႈၼႆၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၵမ်းတေႁိုဝ်ၸွမ်းၵၢၼ်မိူင်းၶႃႈ။ ၶႃႈ မႂ်ႇသုင်ၶႃႈ ပီႈၼၢင်းၶိၼ်ႁဝ်းၶႃႈၼေႃႈ။ ၶႃႈ ဝူၼ်ႉတူၺ်းၸွမ်းၵၢၼ်မိူင်းတႆးႁဝ်းၼႆႉ ၼွၼ်းဢမ်ႇပေႃးလပ်းႁိုဝ်တဵင်ႈဢႃႈၶႃႈ ပီႈၼၢင်းၶိၼ်ႁဝ်း။ ၶႃႈဝႃႈ ဢမ်ႇလူဝ်ႇဝူၼ်ႉၼႃႇယဝ်ႉဝႃႈၼႆ ၶိတ်ႉတႄႉၵေႃႈ လႆႈမိူင်းတႆးမႃးၵေႃႈ ပိူၼ်ႈသမ်ႉပၼ်ႁဝ်းၵဝ်ႇၼႆ ဝၢင်းပွၵ်ႈဝူၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းမိူဝ်းမိူင်းတႆး မိူဝ်ႈၼႆႉဝႃႈ ဢၢႆႈၼႆႉ မႃးလုၵ်ႉမိူင်းထႆးမႃး မိူဝ်းမႃး ၶီႈၶေႈ ၶီႈၶေႈ ၸိူဝ်းၼႆႉ မိူဝ်ႈပိူၼ်ႈတုၵ်ႉပိူၼ်ႈယၢၵ်ႈ မႃးၸွႆႈပိူၼ်ႈ သမ်ႉတေဝႃႈၼႆၵေႃႈႁိုဝ်ၼေႃႈ။ ၵူၺ်းၼႃႇ ပေႃးၶႃႈမႃးတူၺ်းၼႂ်းၶၢဝ်ႇၼႂ်းငၢဝ်း ႁဝ်းၶႃႈသမ်ႉယိူၼ်ႉလႆႈ သမ်ႉၶႂ်ႈလၢတ်ႈၼၼ်ႉၶႃႈၼႃႇ။ ဢၼ်ႁဝ်းလၢတ်ႈယူႇၼႆႉၵေႃႈ ၶႂ်ႈႁႂ်ႈမိူင်းတႆးႁဝ်းၶႃႈ ၽွမ်ႉၵၼ် တိုၵ်းဢဝ်ၶိုၼ်းမိူင်းတႆးႁဝ်း ႁႂ်ႈမိူင်းတႆးႁဝ်း လွတ်ႈလႅဝ်းၵွၼ်းၶေႃ။ ဢၼ်ၼႃႈတီႈပိုၼ်ႉတီႈၵႃႈလႂ်ၵေႃႈယဝ်ႉ ပေႃးဝႃႈမၼ်းၵတ်းယဵၼ် ၶိုၼ်ႈယႂ်ႇမႂ်ႇသုင်မုၼ်းလႅင်းယူႇၼႆ ဢမ်ႇတၢပ်ႈႁွင်ႉပိူၼ်ႈမႃးယူႇၶႃႈ။ မႃးလႄႈ မႃးလႄႈ ၼႂ်းပိုၼ်ႉတီႈႁဝ်းၼႆႉ ဢဝ်မႃးယူႇၼမ်ၼမ်လႄႈၼႆ ဢမ်ႇတၢပ်ႈႁွင်ႉ ပိူၼ်ႈမႃးၵေႃႉလဵဝ်ပိူၼ်ႈ။ မိူင်းထႆးၼႆႉ လူင်ပွင်ၸိုင်ႈမိူင်းထႆး ဢမ်ႇႁွင်ႉႁႃလူးၼႃႇ။ မႃးလႄႈ မိူင်းထႆးႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင်ႁိူင်းပိူင်းသႂ်ၼႃႇယဝ်ႉ ဢမ်ႇလႆႈမႆႈၸႂ်သင်သေမဵဝ်းၼႆ ထႆးပိူၼ်ႈဝႃႈၶႃႈလူး။ ပိူၼ်ႈတင်းပိူၼ်ႈၵူဝ်ၶဝ်ႈမႃးၶႃႈၼႃႇ ပိူၼ်ႈဢဝ်တမ်ႇရူတ်ႇတႁၢၼ် ပႂ်ႉၸွမ်းၵဵတ်ႉၸွမ်းလၢၼ်ႇ ပႂ်ႉတူတ်ႇဢဝ်ႁႂ်ႈၼၼ်ႉတႃႇသေႇၶႃႈၼႃႇ။ ပေႃးဝႃႈ ဝၢၼ်ႈမိူင်းတိူင်းၵႃးမၼ်းၶိုၼ်ႈယႂ်ႇၼႆ ႁႄႉဢဝ်ၵေႃႈ မၼ်းဢမ်ႇႁႄႉလႆႈၶႃႈၼႃႇ ဢမ်ႇပၼ်ၶဝ်ႈလီလီၵေႃႈ လၵ်ႉၶဝ်ႈဢဝ်ႁႂ်ႈၼႃႇ။ ဝႃႈၸိူင်ႉတၢင်းမိူင်းသူႈဝႃႈ ၵေးသီး မိူင်းၵၢဝ် ၼွင်ၶျွမ်း တၢင်ႉယၢၼ်းၸိူဝ်းၼႆႉ မႃးလႄႈ ယႃႇပေပၢႆႈၵႂႃႇမိူင်းထႆးမႃးလႄႈ ႁႂ်ႈၼႆၵေႃႈ မၼ်းပၢႆႈဢဝ်တိၵ်းတိၵ်းဢႃႈ ပၢႆႈၵၢင်ဝၼ်းလႄႈၵေႃႈ ပၢႆႈၵၢင်ၶိုၼ်း။ ၶူဝ်းၶဵဝ်မၼ်းမေႃႁဵတ်းၼႃႇၶႃႈလူး မၼ်းမေႃၵႂႃႇပၢင်းပိူၼ်ႈမႃးပေႉၵိၼ်တႆးႁဝ်းၼႃႇၶႃႈၼႃႇ။ ပေႃးလၢတ်ႈၼႄဢၼ်မႅၼ်ႈမႅၼ်ႈမၢၼ်ႇမၢၼ်ႇမၼ်းၼၼ်ႉဝႃႈ သႄႉၼႄးၶဝ်ၼႆဝႃႈ ဢမ်ႇသႄႉၼႄးႁႃႉၼၼ်ႉ ပိူၼ်ႈလၢတ်ႈၸွမ်းတၢင်းလၢင်းၸွမ်းႁွင်ႈမၼ်းၵူၺ်း။ ပေႃးၶဝ်ႁူႉတူဝ်ၼႆ ဢေႃႈ ဢၼ်ႁဝ်းပႆတၢင်းမႃးၼႆႉ ၸဝ်ႈသိူဝ်ထႅၼ်ႈႁဝ်း ဢွၼ်ႁဝ်းပႆၼႆႉ ပႆတၢင်းၽိတ်းဢႃႈၼႆႉ။ ႁဝ်းၵၢၼ်ဝႃႈ ႁဝ်းတႃႇတေၵႅတ်ႇၶႄၵၢင်ၵူၼ်းမိူင်းဝႃႈ သမ်ႉၸႂ်ႈဢႃႈ။ ႁဝ်းပႆမႃးမိပ်ႇငႅၼ်းတဵၵ်းတဵင်ပေႉၵိၼ်ၵူၼ်းမိူင်းႁေ ၵမ်းဝႃႈယွၼ်းသိုၵ်းဝႃႈ ယွၼ်းၶဝ်ႈယွၼ်းငိုၼ်းဝႃႈ ႁဵတ်းၼႆၵေႃႈ ၵူၼ်းမိူင်းလႆႈတုၵ်ႉၶၼႃႇၼႆ သမ်ႉမေႃဝူၼ်ႉ။ ႁဝ်းမႃးၵဝ်ၼႆႉ ၵဝ်ၸိုဝ်ႈၵဝ်ၸႂ်ႈ ဢၢႆႈလၢႆးၼႆႉ လုတ်ႇလိုဝ်ႈပႅတ်ႈ မိူဝ်းၽႅဝ်လႅၼ်လိၼ်တႆးထႆးပုၼ်ႉၼႃႇ ႁဝ်းမႃးၼႆ။ မၼ်းၼၢင်းလီမႃးႁူမ်ႈၶူဝ်းလၢႆးႁဝ်းၵေႃႈ တိုၵ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၼႃႇ ၼႆသမ်ႉၸႂ်ႈ သမ်ႉၵႂႃႇပၢင်းပိူၼ်ႈႁေ မႃးတိုၵ်းၶူဝ်းလၢႆးယူႇတိၵ်းတိၵ်း။ ၼွၵ်ႈဢႃႇၸႃႇတိမၼ်း လုၵ်ႉတီႈဝၢၼ်ႈႁႆးပုၼ်ႉမႃးႁႃႉ မိူင်းတႆးႁဝ်းၶႃႈ လႆႈလူႉလႅဝ် ယွၵ်းယွႆးၼၼ်ႉၼႃႇ။ ၵူၼ်းမိူင်းၼႆႉ ယႃႇပေသႄႉ ယႃႇပေၼႄးၼႆဝႃႈ ပေႃးသူသႄႉၼႄးၼႃႇ မၼ်းပဵၼ်ဢၼ်လဵဝ်ၵၼ်မႃးလၢႆၼႆ လူဝ်ႇလႆႈဢီးသူၼ်းတိုၵ်းသူၼ်း။ ႁဝ်းမႃးတေႁဵတ်းႁႂ်ႈၵူၼ်းမိူင်းမီးႁႅင်းဝႃႈၼႆ ႁဵတ်းႁႂ်ႈၵူၼ်းမိူင်းမီးႁႅင်းဢႃႈ ၵမ်ႈၽွင်ႈဝႃႈ ၵူၼ်းမိူင်းႁဝ်းၼႆႉ လူဝ်ႇလႆႈၶွၼ်ႈႁႅင်းၵၼ်ၼေႃႈ လူဝ်ႇလႆႈတုမ်ၵၼ်ၼေႃႈၼႆ။ ၵူၼ်းမိူင်းမၼ်းတေႁႂ်ႈၶွၼ်ႈႁႅင်းၵၼ် တုမ်ႁူမ်ႈၵၼ်လႆႈၶႃႈလႃႇ။ ၵွပ်ႈပိူဝ်ႈဝႃႈ သိုၵ်းၶူဝ်းၶဵဝ်ဝၢၼ်ႈႁႆး ၸမ်ဢဝ်ႁူမ်ႇလူမ်ႈပၼ်ပိူၼ်ႈ၊ ပေႃးဢမ်ႇဢဝ်ႁူမ်ႇလူမ်ႈပၼ်ပိူၼ်ႈ ပိူၼ်ႈၵေႃႈပၢႆႈတိၵ်းတိၵ်းၶႃႈ။ ၵမ်ႈၽွင်ႈၵေႃႈ ယူႇၼႂ်းတပ်ႉသိုၵ်းၶူဝ်းၶဵဝ်ပုၼ်ႉ ပေႃးတေပၢႆႈၶဝ်ႈမႃးမိူင်းထႆးထႅင်ႈၼႆ။ ၵမ်ႈၽွင်ႈၵေႃႈ ၸႂ်ႉပေႃႈမႄႈမႃးမိူင်းထႆးတင်း ပေႃႈမႄႈႁဝ်းၵႂႃႇမိူင်းထႆးၵွၼ်ႇၶႃႈ၊ ၶႃႈတေဢွၵ်ႇမႃးထီႉလင်ၵူၺ်းၼႆၵွၼ်ႇၶႃႈယဝ်ႉ ၶႃႈၼင်ႇၼႆ ၵမ်ႈၽွင်ႈၼႆၼႃႇ။ ၼႃႇမႃႉ ၼႃႇမႃႉ ပီႈၼွင်ႉ တပ်ႉသိုၵ်းၶူဝ်းၶဵဝ်ၶဝ် ဢၼ်ပၢႆႈၶဝ်ႈမႃးမိူင်းထႆးၼႆႉၶႃႈၼႃႇ၊ မႃးယူႇမိူင်းထႆးၼႆႉ ပေႃးပေႃႈမႄႈပိူၼ်ႈပၢႆႈပူၼ်ႉမူတ်းယဝ်ႉၼႆ လုၵ်ႈပိူၼ်ႈၵေႃႈသမ်ႉၸွင်ႇၵႆႉမႃးၼၼ်ႉၶႃႈၼႃႇ။ ပေႃးဢမ်ႇႁဵတ်းၼၼ်ၼႆ ပေႃးသိုၵ်းပၢႆႈတၢင်း ပေႃးသိုၵ်းပၢႆႈတၢင်းၼႆ ၵိုတ်းပေႃႈမႄႈယူႇတၢင်းလင်ၼႃႇ သမ်ႉတေၵႂႃႇၼိၵ်ႈၸၢၵ်ႈပေႃႈမႄႈၶႃႈလူး တၢင်းမိူင်းၶူဝ်းၶဵဝ်ၼႆႉ။ ၶွင်ၶဝ်ပဵၼ်ပီႈၼွင်ႉၵၼ်ၶႃႈလူး တၢင်းၵူဝ်းၵၢင်ႉၶႃႈၼႃႇ။ ၵူဝ်းၵၢင်ႉၼႆႉၵေႃႈ ၵမ်းၵႂႃႇငႅပ်းပူႇၵၢင်ႉပူႇႁဵင်ဝႃႈ ပေႃႉ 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 ပိူၼ်ႈတေႃႇပေႃးတၢႆၼႆႉ။ ၶႃႈပေႃးမႃးၼႃႇ ၸိူင်ႉၼၼ်ၼႃႇ ၵေႃႈပဵၼ်ၶွမ်ႇမိဝ်ႇၼိတ်ႉၼင်ႇၵၼ်ၼႃႇ မၼ်းဢီးလူၵူၼ်းမိူင်းဢႃႈ။ မၼ်းဢဝ်ၵၢင်ၸႂ်ၵူၼ်းမိူင်းဝႃႈ မၼ်းဢဝ်ၵၢင်ၸႂ်မၼ်းဝႃႈၶႃႈၼႃႇ။ ၵွၼ်းၶေႃသဵမ်ၵူၺ်းယူႇ ပီႈၶမ်းလၢဝ်ၼႃႇ။ ၵွၼ်းၶေႃသဵမ်ၵူၺ်းဢေႃႈၶႃႈ ပေႃးပဵၼ်ၼႆတႄႉၶႃႈၼႃႇ။ ထႅင်ႈဢိတ်း ၶေႃသဵမ်မၼ်းတဵမ်လႆႈၵွၼ်းၶႃႈ ယွၼ်ႉမၼ်းမီးတီႈဝဵၵ်ႈၼႃႇ ပိူၼ်ႈမႃးဢဝ်မူတ်းဢႃႈ မိူင်းတႆးႁဝ်း။ မိူဝ်ႈလဵဝ်ၼႆႉတႄႉ တင်းလႆႈၵွၼ်းၶေႃသဵမ်ယူႇ ႁဝ်းဝႃႈႁဝ်းမီးတူင်ႈ မီးႁႆႈမီးၼႃးၼႆ ႁဝ်းၵႂႃႇဝဵၵ်ႈသူၼ် ဝဵၵ်ႈႁႆႈဝဵၵ်ႈၼႃးႁဝ်းၼႆ လႆႈယူႇထႅင်ႈဢိတ်းမႃး သေ ၶႄႇၶေႃးသႅၼ်ႇတိူဝ်ႇၼႆႉ တေမႃးသိုဝ်ႉဢဝ်မူတ်းဢဝ်ႁႃႉ မိူင်းတႆးႁဝ်းၼႆႉၶႃႈၼႃႇ။ ၵမ်းဝႃႈ ၽူႈမၢၵ်ႇၵဵင်ႇဝႃႈ ၽူႈမၢၵ်ႇၸွၵ်းဝႃႈ ၽူႈၵူၺ်းဝႃႈၼႆ မိူဝ်ႈလဵဝ်ၼႆႉ ၸိုဝ်ႈသဵင်ၶဝ်လူႉၼႃႇၶႃႈၼႃႇ ၶဝ်ႁဵတ်းၶေႃးသႅၼ်ႇတိူဝ်ႇၼႃႇ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ပတ်ႉဢဝ်ၵမ်းတွႆႇတွႆႇၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ထုၼ်းၵျေႃႇၼႃႇၶႃႈၼေႃႈ ယိၼ်းၸူမ်းၶႃႈၼေႃႈ ပီႈထုၼ်းၵျေႃႇၼေႃႈ တီႈမႃးပၼ်ဢဵၼ်ပၼ်ႁႅင်းၵၼ်။ ၶႃႈၵေႃႈ တေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈၼေႃႈ။ ၶမ်ႈၵေႃႈၶမ်ႈမႃးလွႆးလွႆး လူဝ်ႇႁႃဢၢပ်ႇၼမ်ႉဢၢပ်ႇၼွင်ယဝ်ႉၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ ႁႂ်ႈၵူႈၵေႃႉၵူႈၵူၼ်း ယူႇလီမီးငိုၼ်းၶႃႈၼေႃႈ။ ႁႂ်ႈႁၢင်ႈလီၵိုၵ်းပိုၼ်း ႁႂ်ႈၵဵပ်းငိုၼ်းၵဵပ်းတွင်းလႆႈၵၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။